မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်မိူဝ်ႈၼႆႉယဝ်ႉၼႆၶႃႈၼေႃႈ။ ဢၼ်ဢူးမိၼ်းဢွင်ႇလၢႆႇ တေၶဝ်ႈမိူင်းထႆးၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၼႆႉ တေမီးပိူင်ပဵၼ်ၸိူင်ႉႁိုဝ်ၼႆၵေႃႈ လၢႆလၢႆၾၢႆႇပိူၼ်ႈတႄႉၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်းယူႇၶႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶၢဝ်းတၢင်း မိၼ်းဢွင်ႇလၢႆႇ ၸွမ်ၸိုင်ႈမိူင်းႁူမ်ႈတုမ်ၶႃႈ မီးၶၢဝ်းတၢင်းတေၶဝ်ႈမိူင်းထႆး ၼင်ႇပဵၼ်တၢင်းၵၢၼ် ၼႂ်းဝၼ်းထီႉ 6 လႄႈ ဝၼ်းထီႉ 7 လိူၼ်ထူၼ်ႈ 8 ပီ 2026 ၼႆႉ ပိူဝ်ႈတႃႇယုၵ်ႉၸၼ်ႉလွင်ႈမိုတ်ႈၵိုဝ်းၸမ်ၸႂ်ၵၼ် ပေႃးယဝ်ႉၵေႃႈ ပၼ်ႁႅင်းဢီး ႁႂ်ႈမီးလွင်ႈႁူမ်ႈမိုဝ်းၵၼ် လၢႆပႃႈလၢႆၾၢႆႇ ႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆၶႃႈၼေႃႈ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်းၶႃႈ။ လိူဝ်သေၼၼ်ႉၼႆ ၼႂ်းတူင်ႇဝူင်းပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉၵေႃႈ လီဢွၼ်ၵၼ်ပၵ်းတႃပႂ်ႉတူၺ်းယူႇႁိုဝ် ႁဵတ်းၸိူင်ႉၼႆၶႃႈၼေႃႈ။ ဝႃႈ ဝၢႆးလင်သေ ဢုပ်ႇဢူဝ်းၵၼ်ၼႆယဝ်ႉၼႆ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၽွင်ႈ ႁဵတ်းၸိူင်ႉၼႆဢေႃႈ။ ဢၼ်လႆႈႁူႉတႄႉၵေႃႈ ဢၼ်ပိူၼ်ႈတေဢုပ်ႇဢူဝ်းၵၼ်တႄႉၼႆႉ မၼ်းတေမီးမိူၼ်ၸိူင်ႉၼင်ႇ ၵႂၢတ်ႇလၢင်ႉၽဵဝ်ႈမူၺ်ႉ ၸုမ်းၸႃးၽႅၼ်ႉ ၸုမ်းလႅၼ်တၢင်းဢွၼ်ႊလၢႆႊဝႃႈ ၽဵဝ်ႈမူၺ်ႉ ၸုမ်းတူင်ႉၼိုင် ၵဵဝ်ႇလူၺ်ႈလွင်ႈယႃႈမဝ်းၵမ် လွင်ႈယႃႈမဝ်းၵမ် ႁူမ်ႈပႃးထိုင် ၵႄႈလိတ်ႈလွင်ႈၶွင်ႉၶမ် မႄႈၼမ်ႉမီးၵွင်ႉ မႄႈၼမ်ႉၵူၵ်း ႁဵတ်းၼႆၼေႃႈ။ ၼမ်ႉမၼ်းဢမ်ႇမူတ်းသႂ်ဝႃႈၸိူဝ်းၼႆႉ လိူဝ်သေၼၼ်ႉၵေႃႈ ပႃးဢၢႆၵွင်ႉဢၢႆၵႂၼ်း လႆႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်းဝႃႈ ႁႅင်းၵၢၼ်ယၢၼ်မိူင်း ဢၼ်မီးဝႆႉယူႇတီႈၼႂ်းမိူင်းထႆးၼၼ်ႉလူး သမ်ႉၸွင်ႇတေမီးလွင်ႈတူင်ႉၼိုင်ၸိူင်ႉႁိုဝ်ၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်းဢိတ်းၼိုင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈ မိၼ်းဢွင်ႇလၢႆႇၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ ဢူးမိၼ်းဢွင်ႇလၢႆႇၼႆႉၵေႃႈ ပဵၼ်ဝႆႉၸွမ်ၸိုင်ႈမိူင်းႁူမ်ႈတုမ် ၵေႃႉထူၼ်ႈထီႉ 11 ၼႆၶႃႈ။ တေလႆႈဝႃႈ ယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းမႃး ၸဵမ်မိူဝ်ႈပီ 2021 တီႈပူၼ်ႉမႃး ၶၢဝ်းယၢမ်းသိုပ်ႇမႃး မိူဝ်ႈပၢႆပီ 2025 လႄႈ ႁူဝ်ပီ 2026 ၼႆႉၵေႃႈ ၸတ်းႁဵတ်းပၢင်လိူၵ်ႈတင်ႈၶႃႈသေလႄႈ ပႃႇတီႇသၢင်ႇသီႈၼႆႉၵေႃႈ လႆႈသဵင်ၵၢင်ၸႂ်တင်းၼမ်ၼႆၶႃႈ။ ပေႃးယဝ်ႉၵေႃႈ ပိူၼ်ႈၵေႃႈ ဢွၼ်ၵၼ်ပၼ်သဵင်ၵၢင်ၸႂ် 429 ၶႃႈ။ ဢၼ်လုၵ်ႉမႃးတီႈသဵင်တင်းမူတ်းၼႆႉ 584 သဵင် တီႈၼႂ်းသၽႃး ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ လွင်ႈတူင်ႉၼိုင်ၸိူင်ႉၼင်ႇၼႆ လွင်ႈႁဵတ်းတၢင်းသၢင်ႈၸိူင်ႉၼင်ႇၼႆၼႆႉၵေႃႈ ဢၼ်ပဵၼ်မိူင်းဝၼ်းတူၵ်းဝႃႈ ယဝ်ႉၵေႃႈ မၢင်ၸိူဝ်းၼႆႉ ပိူၼ်ႈၵေႃႈဢွၼ်ၵၼ်ထတ်းသၢင်လႄႈ ပၼ်တၢင်းႁၼ်ထိုင်ယူႇ တင်းၼမ် ႁဵတ်းၸိူင်ႉၼႆၶႃႈၼေႃႈ ဝႃႈပဵၼ်ပၢင်လိူၵ်ႈတင်ႈ ဢၼ်ဢမ်ႇပဵၼ်ထမ်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆၶႃႈၼေႃႈ ဢိင်ၼိူဝ်လႆႈသဵင်ၵၢင်ၸႂ် ဢၼ်ၵမ်ႉထႅမ် ပၼ်ႁႅင်း ႁၼ်လီၸွမ်းၼမ် ႁဵတ်းၼႆႁဵဝ်ႉၵေႃႈ ၼႂ်းမိူဝ်ႈလဵဝ်ၵေႃႈ ဢူးမိၼ်းဢွင်ႇလၢႆႇၼႆႉၵေႃႈ လႆႈၶိုၼ်ႈပဵၼ်ၸွမ်ၸိုင်ႈမိူင်းႁူမ်ႈတုမ်ၵႂႃႇယူႇယဝ်ႉ ႁဵတ်းၸိူင်ႉၼႆဢေႃႈ။ ဢွၼ်ၼႃႈတီႈတေဢွၵ်ႇၶၢဝ်းတၢင်းထိုင်တီႈမိူင်းထႆး မႃးတီႈၼႂ်းမိူင်းထႆးၼၼ်ႉၼႆၵေႃႈ လႆႈဢွၵ်ႇၶၢဝ်းတၢင်းၵႂႃႇလၢႆလၢႆမိူင်း ဢမ်ႇဝႃႈတေပဵၼ် မိူင်းၶႄႇ မိူင်းဢိၼ်းတီးယႃး လႄႈ မိူင်းလၢဝ်း ၸိူင်ႉၼႆဢေႃႈ။ လွင်ႈၼႆႉၼႆႉ လၢႆလၢႆၾၢႆႇပိူၼ်ႈတႄႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ ပိူဝ်ႈတႃႇႁႃ လွင်ႈယွမ်းႁပ်ႉၼႂ်းၸၼ်ႉလုမ်ႈၾႃႉ လႄႈ ၼႄသၢႆငၢႆငဝ်းလၢႆး လွင်ႈၽွမ်ႉတီႈတေပွၵ်ႈသူႇၸူး လႄႈ မီးသုၼ်ႇႁူမ်ႈ ၼႂ်းဢႃႇသီႇယၼ်ႇ လႄႈ ၸၼ်ႉလုၵ်ႈလုမ်ႈၾႃႉ ထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ ၵဵဝ်ႇလူၺ်ႈလွင်ႈတူင်ႉၼိုင်ၾၢႆႇတၢင်းၵၢၼ်မိူင်း ဢၼ်တီႈၵူၼ်းတင်းၼမ်တင်းလၢႆ ပိူၼ်ႈဢွၼ်ၵၼ်တႄႇ ပၵ်းတႃပႂ်ႉတူၺ်း တိူဝ်းၼမ်ၶိုၼ်ႈမႃးၼေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 8 တီႈပူၼ်ႉမႃးၼၼ်ႉၵေႃႈ မီးလွင်ႈပိုၼ်ၽႄႈၶႅပ်းႁၢင်ႈ တွင်ႇသၢၼ်းသူႉၵျီႇ ၼေႃႈ။ ၼႂ်းၶႅပ်းႁၢင်ႈၼၼ်ႉၵေႃႈ ပဵၼ်ၶႅပ်းႁၢင်ႈတီႈဢၼ်မၼ်းၼၢင်းႁူပ်ႉထူပ်းတင်း ၽူႈတႅၼ်း IRCC တီႈဝဵင်းလူင်ၼေႇပျီႇတေႃႇၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶႅပ်းႁၢင်ႈဢၼ်ဢွၵ်ႇမႃး ၼႄၸိူင်ႉၼႆ ၼႂ်းႁွပ်ႈလၢႆပီ ယိုၼ်ယၼ်လွင်ႈဝႃႈ တွင်ႇသၢၼ်းသူႉၵျီႇၼႆႉ ယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၼွၵ်ႈလိူဝ်သေၼၼ်ႉၼႆ တၢင်းၾၢႆႇမိူင်းထႆးၼႆႉၵေႃႈ ပၵ်းတႃပႂ်ႉတူၺ်းလွင်ႈတူင်ႉၼိုင် ၶွင်ၵူၼ်းဝၢၼ်ႈၵူၼ်းမိူင်း လႄႈ ပီႈၼွင်ႉႁႅင်းၵၢၼ် ဢၼ်ယူႇဝႆႉတီႈၼႂ်းမိူင်းထႆး ၼင်ႇၶိုတ်းၶိုတ်းၸမ်ၸမ်ၶႃႈဢေႃႈ ဝႃႈ ၸွင်ႇတေမီးလွင်ႈၼႄၵၢင်ၸႂ်ႁႃႉ ၼႂ်းၶၢဝ်းတၢင်းတီႈဢၼ် ၸွမ်ၸိုင်ႈမိူင်းႁူမ်ႈတုမ်မႃးမိူင်းထႆးၼႆႉ တေမီးပိူင်ပဵၼ်ၸိူင်ႉႁိုဝ်မႃးၼႆဢေႃႈ။ လႆႈႁူႉဝႃႈ ဢၼ်ၵူၼ်းတီႈဢၼ်ပိူၼ်ႈတေဢွၵ်ႇမႃးၼႄၵၢင်ၸႂ်ၼႆႉၼႃႇ ပိူၼ်ႈလႆႈၶိၼ်းၵၼ်တေၵႂႃႇၸူး တေၵႂႃႇၸူႉၵၼ် တီႈၼႃႈလုမ်းၸၢတ်ႈၸိုင်ႈလုမ်ႈၾႃႉ UN ၶၢဝ်းယၢမ်းဝၢႆးဝၼ်း 1 မူင်းတေႃႇထိုင် 3 မူင်း ၸိူဝ်းၼႆႉၼႆၶႃႈဢေႃႈ။ ပိူဝ်ႈတႃႇၼႄၾၢင်ႁၢင်ႈ လွင်ႈဝႃႈၶဝ်ဢမ်ႇႁၼ်ထိုင်ၸွမ်း လွင်ႈတီႈဢၼ်ၽူႈၼမ်းမိူင်းႁူမ်ႈတုမ်ပဵၼ်ယူႇ ႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆဢေႃႈၼေႃႈ။ ၶဝ်တႄႉၵေႃႈႁၼ်ထိုင်ဝႃႈ မၼ်းၽဵင်ႇပဵင်း မၼ်းပဵၼ်ထမ်း ႁဵတ်းၼႆႁေလႄႈၼႆၵေႃႈ တေမီးလွင်ႈၵႂႃႇၼႄၵၢင်ၸႂ်တီႈၼၼ်ႈၼႆၶႃႈဝႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း တေပဵၼ်ႁိုဝ်ၼႆၼႆႉ ႁဝ်းၶႃႈၵေႃႈသိုပ်ႇပႂ်ႉတူၺ်းၵႂႃႇထႅင်ႈ။ ၵမ်းၼႆႉႁဝ်းၶႃႈသမ်ႉမႃးတူၺ်း ပိူင်လူင်လူင်မၼ်း ဢၼ်တီႈပိူၼ်ႈတေဢုပ်ႇဢူဝ်းၵၼ်ၼႆၶႃႈ။ ထီႉၼိုင်ႈၼႆႉတႄႉၵေႃႈ ပဵၼ်ၵၢၼ်သၢင်ႈပိုၼ်ႉတီႈလႅၼ်လိၼ် ႁႂ်ႈလွတ်ႈၽေး ႁႂ်ႈပိုၼ်ႉတီႈဢၼ်ယူႇတၢင်းပွတ်းတွၼ်ႈလႅၼ်လိၼ်ထႆး မိူင်းႁူမ်ႈတုမ်ၼႆႉၼႆ ဢမ်ႇမီးပၢင်တိုၵ်း ဢမ်ႇမီးပၼ်ႁႃ ပတိၶၢတ်ႈ ဢမ်ႇလႆႈငိၼ်းသဵင်ၵွင်ႈ ၸိူင်ႉၼႆၼေႃႈ ပိူဝ်ႈတႃႇလွင်ႈႁူမ်ႇလူမ်ႈၶွင်ၵူၼ်းဝၢၼ်ႈၵူၼ်းမိူင်းတင်းသွင်ၾၢႆႇ။ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ လႅၼ်လိၼ်မၢင်တီႈၼႆႉ မၼ်းမီးပၢင်တိုၵ်း ပေႃးဝႃႈမီးပၢင်တိုၵ်းၼႆၵေႃႈ သင်ထုၵ်ႇမၢင်ပွၵ်ႈၵေႃႈ ႁမ်ႉတိူဝ်ႉၶိုၵ်ႉပႃးၵူၼ်းမိူင်း ႁဵတ်းၸိူင်ႉၼႆ။ တွၼ်ႈထီႉသွင်သမ်ႉ ဢုပ်ႇဢူဝ်းၵၼ် ၵဵဝ်ႇၵပ်းဝႆႉလွင်ႈၵၢၼ်ၵႂၢတ်ႇလၢင်ႉၽဵဝ်ႈမူၺ်ႉ ၸုမ်းယွၵ်ႇလႅၼ်တၢင်းဢွၼ်ႊလၢႆႊ ၸုမ်းၸႃးၽႅၼ်ႉ တိူဝ်းႁႂ်ႈမီးလွင်ႈႁူမ်ႈမိုဝ်းၵၼ် ပိူဝ်ႈတႃႇၵႂၢတ်ႇလၢင်ႉၸုမ်းၸႃးၽႅၼ်ႉ ၸုမ်းလႅၼ်တၢင်းဢွၼ်ႊလၢႆႊ လႄႈတင်းၸုမ်းဢၼ်တူင်ႉၼိုင်ၾၢႆႇယႃႈမဝ်းၵမ် တၢင်းပွတ်းတွၼ်ႈလႅၼ်လိၼ်ၸိူဝ်းၼႆႉ ၼင်ႇတႄႉတႄႉဝႃႈဝႃႈ။ တွၼ်ႈထီႉသၢမ်ၼႆႉၵေႃႈ ၵႄႈလိတ်ႈလွင်ႈၶွင်ႉၶမ် ၼမ်ႉမီးၵွင်ႉ ၼမ်ႉဢမ်ႇမူတ်းသႂ် တၢင်းပွတ်းတွၼ်ႈလႅၼ်လိၼ် TOR ယဝ်ႉၵေႃႈ မီးလွင်ႈႁၢင်ႈႁႅၼ်းလူင်းလၢႆးမိုဝ်း ၼႂ်းၶေႃႈတူၵ်းလူင်း ၵဵဝ်ႇလူၺ်ႈလွင်ႈၵၢၼ်ႁဵတ်းၵၢၼ်ႁူမ်ႈၵၼ် ပိူဝ်ႈတႃႇတင်ႈၵေႃႇၵမ်ႇမၵၢၼ် ၵႄႈလိတ်ႈၵႄႈၶႆ လွင်ႈၶွင်ႉၶမ် ၼမ်ႉပဵၼ်ၵွင်ႉ ၼႂ်းမႄႈၼမ်ႉတၢင်းပွတ်းတွၼ်ႈလႅၼ်လိၼ် ပိူင်လူင်မၼ်းၼႆႉတႄႉၵေႃႈ မႄႈၼမ်ႉၵူၵ်းၼႆၶႃႈဢေႃႈ။ ဢၼ်ၼႆႉၼႆႉ မၼ်းၵေႃႈတိူဝ်ႉၶိုၵ်ႉတေႃႇသိင်ႇဝႅတ်ႉလွမ်ႉ လႄႈ လွင်ႈယူႇသၢင်ႈၵိၼ်သဝ်း ပၢႆးယူႇလီၶွင်ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇႁိမ်းၼမ်ႉ ၸိူင်ႉၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈၼေႃႈ လွင်ႈပူၵ်းပွင်တၢင်းပွတ်းတွၼ်ႈလႅၼ်လိၼ် ပူၵ်းပွင်ၵၢၼ်ၵႃႉၵၢၼ်ၶၢႆ မိူၼ်ၸိူင်ႉၼင်ႇ ႁႂ်ႈမီးလွင်ႈတိူဝ်းႁိပ်ႈ ပိုတ်ႇလၢၼ်ႇလႅၼ်လိၼ် လႄႈ ပၼ်လွင်ႈငၢႆႈလူမ် ၵဵဝ်ႇလူၺ်ႈလွင်ႈၵၢၼ်ၵႃႉၵၢၼ်ၶၢႆ ပိူဝ်ႈတႃႇႁႂ်ႈသၢႆငၢႆငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ၼႆႉ ၸၢင်ႈမီးလွင်ႈတိူဝ်းၶိုၼ်ႈယႂ်ႇ မီးလွင်ႈငၢႆႈလူမ် တွၼ်ႈတႃႇၵူၼ်းၵႃႉၵႃႉၶၢႆၶၢႆ ၵႂႃႇမႃးသူႇၸႂ်ၵၼ် ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ဢေႃႈ ၼႆႉၶႃႈ ပဵၼ်ႁူဝ်ၶေႃႈတီႈဢၼ်ပိူၼ်ႈတေဢဝ်မႃးဢုပ်ႇဢူဝ်းၵၼ်ၸိူင်ႉၼႆၼႃႇ။ မိူၼ်ၸိူင်ႉၼင်ႇ တၢင်းပွတ်းတွၼ်ႈလႅၼ်လိၼ် ပိုတ်ႇလၢၼ်ႇလႅၼ်လိၼ် ဢၼ်ၼႆႉၵေႃႈ လီပၵ်းတႃတူၺ်းတႄႉၶႃႈၼႃႇ။ မိူဝ်ႈၶမ်ႈဝႃးၼႆႉ ၶႃႈႁဝ်းၼႆႉၵေႃႈ လႆႈဢုပ်ႇဢူဝ်းတွင်ႈထၢမ် ၽူႈတႅၼ်းၶႃႈၼေႃႈ တီႈဢၼ်ပိူၼ်ႈတူင်ႉၼိုင် ၵဵဝ်ႇၵပ်းလူၺ်ႈလွင်ႈၼႆႉ ႁဵတ်းၸိူင်ႉၼႆၶႃႈၼႃႇ။ လွင်ႈတၢင်းလၢႆးႁူဝ်ယွႆႈမၼ်း ပဵၼ်ၸိူင်ႉႁိုဝ်ၽွင်ႈ ယဝ်ႉၵေႃႈ ၵူၼ်းမိူင်းႁဝ်းၶႃႈလူး သမ်ႉလီႁူႉလႄႈ လီႁၢင်ႈႁႅၼ်းဝႆႉ ၸိူင်ႉႁိုဝ်ၽွင်ႈလႄႈ ၸိူင်ႉၼႆၼႆႉၼေႃႈ။ ၵေႃႈတေမႃးသိုပ်ႇပိုၼ်ၽႄႈၵႂႃႇၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽွင်းငမ်းလႄႈ ၸိူဝ်းၼႆႉၼေႃႈ ပိူၼ်ႈၵေႃႈမီးလွင်ႈၶဵင်ႈၶႅင်ထတ်းႁႅင်းၼႆဢေႃႈၼႃႇ။ မိူၼ်ၸိူင်ႉဝႃႈ ဢမ်ႇၸႂ်ႈၽူဝ်မေးၵၼ်တႄႉ ဢမ်ႇၸႂ်ႈပေႃႈလုၵ်ႈၵၼ်တႄႉ ႁဵတ်းၼႆၼေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၵွၼ်းၸႄႈဝဵင်းၶျႆးပရႃးၵၢၼ်း လႆႈသင်ႇႁႂ်ႈၽူႈမီးပုၼ်ႈၽွၼ်း ၶဵင်ႈၶႅင်ၵူတ်ႇထတ်းလွင်ႈပဵၼ်တႄႉ ၵဵဝ်ႇၵပ်းလူၺ်ႈလွင်ႈဢၼ်မီးပီႈၼွင်ႉၵူၼ်းထႆးၼေႃႈ ၶဝ်ၼႆႉၵေႃႈ လႆႈၵႂႃႇၸႅင်ႈၵိူတ်ႇ ၸိူင်ႉၼႆၼၼ်ႉၼႃႇ လၢတ်ႈဝႃႈပဵၼ်ပေႃႈၶွင်လုၵ်ႈဢွၼ်ႇႁဵတ်းၼႆၼေႃႈ ၶဝ်ၵႂႃႇၸႅင်ႈၵိူတ်ႇတီႈလုမ်းၸႄႈဝဵင်းၶျႆးပရႃးၵၢၼ်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ပိူၼ်ႈၼႆႉၵေႃႈ လႆႈတွင်ႈလႆႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ႁႂ်ႈလႆႈႁူႉဝႃႈ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 8 ပီ 2026 တီႈပူၼ်ႉမႃးၼႆႉ မီးၼၢႆးၵေႃႉ ဢႃႇယုလႆႈ 22 ပီၶႃႈ လႄႈတင်းၼၢင်းယိင်းၵူၼ်းမိူင်းႁူမ်ႈတုမ်ၶႃႈၼေႃႈ ၵေႃႈလႆႈမႃးတီႈလုမ်းၸႄႈဝဵင်းႁေ ပိူဝ်ႈတႃႇမႃးၼႄတူဝ်ဝႃႈပဵၼ်ပေႃႈၶႃႈဢေႃႈ ပဵၼ်ပေႃႈၶွင်လုၵ်ႈဢွၼ်ႇ ႁဵတ်းၼႆဝႃႈၼႃႇ။ ၶဝ်ၼႆႉၵေႃႈ လႆႈဢဝ်သၢၵ်ႈသေႇလၵ်းထၢၼ်မၼ်းမႃးၼႄပႃး မိူၼ်ၸိူင်ႉၼင်ႇပပ်ႉၾၢၵ်ႇတွင်ႉၶႃႈ ၸိုဝ်ႈမၼ်းၸၢႆးၼႆႉၵေႃႈ မီးဝႆႉၼႂ်းပပ်ႉၼၼ်ႉၵမ်းလဵဝ် ပွင်ႇဝႃႈ တႄႇၸဵမ်မိူဝ်ႈၼၼ်ႉ ၾၢႆႇၼၢင်းယိင်းပႃးတွင်ႉၵႂႃႇၾၢၵ်ႇတွင်ႉၼႆႉၵေႃႈ သႂ်ႇၸိုဝ်ႈၽူႈၸၢႆးၵေႃႉၼႆႉဝႆႉၵမ်းလဵဝ်ယဝ်ႉၼႆဢေႃႈ။ ဢၼ်ပဵၼ်ၽိုၼ်လိၵ်ႈႁပ်ႉႁွင်းၵၢၼ်ၵိူတ်ႇ တီႈႁူင်းယႃၶျႆးပရႃးၵၢၼ်း ဝႃႈသင်ဝႃႈၸိူင်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၼႆႉၵေႃႈ လႆႈၶတ်းၸႂ်တွင်ႈထၢမ်ၶႃႈၼေႃႈ ၶေႃႈမုၼ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၽွင်ႈၼႆ ဢဝ်ၵႂႃႇဢဝ်မႃး ဢၼ်ပဵၼ်ၼၢႆးၵေႃႉၼႆႉၵေႃႈ ယွမ်းႁပ်ႉဝႃႈ မၼ်းၸၢႆးၼႆႉ ဢမ်ႇၸႂ်ႈလႄႈဝႃႈပဵၼ်ပေႃႈတႄႉတႄႉၶွင်လုၵ်ႈဢွၼ်ႇၶႃႈ။ ၵူၺ်းၵႃႈဝႃႈ လႆႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် လႆႈႁပ်ႉလွင်ႈဝႃႈၸၢင်ႈ ႁႂ်ႈလူင်းလၢႆးမိုဝ်းပၼ်ဝႃႈပဵၼ်လုၵ်ႈဢွၼ်ႇႁႂ်ႈၼႆ။ ဢၼ်ၵႂႃႇႁပ်ႉဝႃႈပဵၼ်ပေႃႈလုၵ်ႈဢွၼ်ႇၼႆႉတႄႉၵေႃႈ တႄႇၸဵမ်မိူဝ်ႈၽူႈယိင်းၼႆႉ ၵႂႃႇၽၢၵ်ႇတွင်ႉပွၵ်ႈၵမ်းထီႉၼိုင်ႈၼၼ်ႉၵမ်းလဵဝ် ပိူဝ်ႈတႃႇႁႂ်ႈလုၵ်ႈဢွၼ်ႇတီႈဢၼ်ၵိူတ်ႇမႃးၼၼ်ႉၼႆ လႆႈဝႆႉထႆး ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတီႉၺွပ်းၵုမ်းတူဝ်ၽူႈၸၢႆးၵေႃႉၼႆႉၶႃႈ။ ပေႃးယဝ်ႉၵေႃႈ ၵဵပ်းႁွမ်တွမ်ၸု သၢၵ်ႈသေႇလၵ်းထၢၼ်မၼ်းႁေ ယဝ်ႉၵေႃႈ တေၸွမ်းႁႃၵူၼ်းတီႈဢၼ်ၵဵဝ်ႇၶွင်ႈလႄႈ ၸိူင်ႉၼႆၼႆႉ မႃးတွင်ႈမႃးထၢမ်ႁေၵေႃႈ ၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈၽဵတ်ႉၶၢဝ်ႇထူဝ်းထႆးလႄႈ တီႈလုမ်း ၸႄႈဝဵင်းၶျႄးပႃးၵၢၼ်း တၢင်ႇဝႆႉၼႆဢေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလမ်ႇလွင်ႈၶႃႈၼေႃႈ။ မိူၼ်ၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ႁဝ်းၶႃႈၼႆႉၵေႃႈ တေႁၼ်မႅၼ်ႈၶၢဝ်ႇဝႃႈ ၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈတေၶဵင်ႈၶႅင်ထတ်းၵႂႃႇတႄႉတႄႉဝႃႈဝႃႈ ၵဵဝ်ႇလူၺ်ႈလွင်ႈဢၼ်ၵႂႃႇၸႅင်ႈၵိူတ်ႇၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃႈပဵၼ်ထႆး မႄႈသမ်ႉပဵၼ်ၵူၼ်းၼွၵ်ႈမိူင်းဝႃႈသင်ဝႃႈ ၸိူင်ႉၼႆႁဵတ်းၼႆၼႃႇ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ဢေႃႈ ယိၼ်းၸူမ်းယိၼ်းၼမ်ၶႃႈ။ မႂ်ႇသုင်ၶႃႈ။